သုင်ၶႃႈ။ မိူဝ်ႈၼႆႉ ဝၼ်းထီႉ 17 လိူၼ်ထီႉ 6 ပီ 2026 တူၵ်းမႅၼ်ႈၺႃး ဝၼ်းပုတ်ႉ။ ဝၼ်းမိူဝ်ႈၼႆႉ မႃးထူပ်းၺႃးၵၼ်တင်းၶႃႈႁဝ်း ၸၢႆးဢွၼ်ႇၶိူဝ်းလႅင်း ၼႂ်းလၢႆးၵၢၼ်ႁူဝ်ၶေႃႈၶၢဝ်ႇ သပွတ်ႉထွၵ်ႉ တီႈဢဝ်လွင်ႈတၢင်း ၶၢဝ်ႇငၢဝ်း ပၢင်ၶေႉၶဵင်ႇ ပိၵ်ႉမၢၵ်ႇၼင်လုမ်ႈၾႃႉ ၾီႇၾႃႇ ဝိူဝ်းၶပ်ႉ ပီ 2026 သေ တေဢဝ်မႃးတေႃႇတႆႇ လဝ်ႈလၢတ်ႈၶႆႈၼႄ ပီႈၼွင်ႉၸိူဝ်းသူင်ၸႂ်ႁၵ်ႉႁွမ်ပႃးဝႃႇသၼႃႇ လွင်ႈပၢင်ၶေႉၶဵင်ႇ ပိၵ်ႉမၢၵ်ႇၼင်ႁဝ်းၶဝ်ၵႂႃႇၶႃႈ။ ၼႂ်းႁူဝ်ၶေႃႈၶၢဝ်ႇၼႆႉတႄႉၵေႃႈ တေဢဝ်လွင်ႈတၢင်း လီႇဢူဝ်ႇၼႄႇ မႅတ်ႉသီႇ ပဵၼ်မႃးၵူၼ်းသၢင်ႈၵူဝ်းၼမ်သုတ်း ၼႂ်းပိုၼ်းပၢင်ၶေႉၶဵင်ႇ မၢၵ်ႇၼင်လုမ်ႈၾႃႉ ၼႆသေ တေဢဝ်မႃးတေႃႇတႆႇ လဝ်ႈလၢတ်ႈၶႆႈၼႄ ပီႈၼွင်ႉၶဝ်ၵႂႃႇၶႃႈ။ လီႇဢူဝ်ႇၼႄႇ မႅတ်ႉသီႇ ၵူၼ်းၼဵၼ်တႅဝ်းၼႃႈ မိူင်းဢႃႇၵျႅၼ်ႇတီးၼႃး ပဵၼ်မႃးၵူၼ်းသၢင်ႈၵူဝ်းၼမ်သုတ်း ၼႂ်းပိုၼ်းပၢင်ၶေႉၶဵင်ႇ မၢၵ်ႇၼင်လုမ်ႈၾႃႉ ၾီႇၾႃႇ ဝိူဝ်းၶပ်ႉ တင်းသဵင်ႈ 16 ၵူဝ်း ပဵင်းၵၼ်တင်း လၵ်းၸဵင် မီႇရူဝ်ႇသလၢပ်ႉ ၵရူဝ်ႇသေႇ ၵူၼ်းၼဵၼ်တႅဝ်းၼႃႈ ၵိုၵ်းပိုၼ်း မိူင်းၵျႃႇမၼီႇ ဢၼ်သၢင်ႈဝႆႉ 16 ၵူဝ်း မိူဝ်ႈပီ 2014 ၼၼ်ႉၶႃႈ။ ၼႂ်းပၢင်ၶေႉၶဵင်ႇ မၢၵ်ႇၼင်လုမ်ႈၾႃႉ ၾီႇၾႃႇ ဝိူဝ်းၶပ်ႉ ပီ 2026 ၼႂ်းၵရုပ်ႉ J ပၢင်ဢၼ်မိူင်းဢႃႇၵျႅၼ်ႇတီးၼႃး ၺႃးၵၼ်တင်းမိူင်းဢႄႇလ်ၵျီးရီးယႃးၼၼ်ႉၼႆ ၼႂ်းပၢင်ၼႆႉ မိူင်းဢႃႇၵျႅၼ်ႇတီးၼႃး ဢဝ်ပေႉၵႂႃႇ 3 တေႃႇ 0 လႄႈ ၵူဝ်းတင်းသၢမ်ၵူဝ်း တီႈဢၼ်ဢႃႇၵျႅၼ်ႇတီးၼႃးလႆႈမႃးၼၼ်ႉၵေႃႈ ပဵၼ် လီႇဢူဝ်ႇၼႄႇ မႅတ်ႉသီႇ သၢင်ႈလႆႈၵေႃႉလဵဝ်တင်းမူတ်း ၼႂ်းၶၢဝ်းယၢမ်း 17 မိၼိတ်ႉ၊ 60 မိၼိတ်ႉ လႄႈ 76 မိၼိတ်ႉ။ ၵွပ်ႈပိူဝ်ႈသၢမ်ၵူဝ်းၼႆႉသေ ႁဵတ်းႁႂ်ႈ လီႇဢူဝ်ႇၼႄႇ မႅတ်ႉသီႇ ပဵၼ်မႃးၵူၼ်းသၢင်ႈၵူဝ်းၼမ်သုတ်း ၼႂ်းပိုၼ်းပၢင်ၶေႉၶဵင်ႇ မၢၵ်ႇၼင်လုမ်ႈၾႃႉ ၾီႇၾႃႇ ဝိူဝ်းၶပ်ႉ တင်းသဵင်ႈ 16 ၵူဝ်း ပဵင်းၵၼ်တင်း လၵ်းၸဵင် မီႇရူဝ်ႇသလၢပ်ႉ ၵရူဝ်ႇသေႇၵႂႃႇ ဝႃႈၼႆၶႃႈ။ လီႇဢူဝ်ႇၼႄႇ မႅတ်ႉသီႇၼႆႉ မိူဝ်ႈပီ 2022 ပူၼ်ႉမႃးၼၼ်ႉၵေႃႈ ၸွႆႈႁႂ်ႈမိူင်းဢႃႇၵျႅၼ်ႇတီးၼႃး ပဵၼ်ထႅၼ်ႈၵွၵ်းသူး ၾီႇၾႃႇ ဝိူဝ်းၶပ်ႉ ဢၼ်ၸတ်းႁဵတ်းၵႂႃႇတီႈမိူင်းၵႃႇတႃႇၼၼ်ႉမႃးယဝ်ႉ။ ၵွပ်ႈပိူဝ်ႈၼၼ်လႄႈ ၼႂ်းၸၢတ်ႈပၢၼ်ၵူၼ်းလဵၼ်ႈမၢၵ်ႇၼင်မၼ်းၼႆႉၼႆ လႆႈဝႃႈဢွင်ႇမၢၼ်တဵမ်ထူၼ်ႈၵႂႃႇၵူႈလွင်ႈၼႆၵေႃႈ တေဢမ်ႇမီးၽႂ်ထဵင်လႆႈ။ ပၢင်ၶေႉၶဵင်ႇ တိုၵ်ႉပုတ်ႈၽုၺ်ႇမႃးၼိုင်ႈပၢင်ၵူၺ်း မႅတ်ႉသီႇ ပေႃးဢဝ်ပဵင်းလႆႈလၵ်းၸဵင်ဢၼ်ၼႆႉလႆႈယဝ်ႉ ယုမ်ႇဝႃႈဢၼ်ၵိုတ်းထႅင်ႈ သၢမ်ပၢင်သီႇပၢင်တၢင်းၼႃႈၼၼ်ႉၼႆ မႅတ်ႉသီႇ တေသၢင်ႈၵူဝ်းလႆႈထႅင်ႈသေ တေပဵၼ်မႃးၵူၼ်းသၢင်ႈၵူဝ်းၼမ်သုတ်းၵေႃႉလဵဝ် ၼႂ်းပိုၼ်းပၢင်ၶေႉၶဵင်ႇ မၢၵ်ႇၼင်လုမ်ႈၾႃႉ ၾီႇၾႃႇ ဝိူဝ်းၶပ်ႉၼႆ ၶႃႈမီးတၢင်းယုမ်ႇယမ်ၸိူင်ႉၼႆယူႇၶႃႈ။ လိူဝ်သေၼႆႉယဝ်ႉ ၶီႇလီႇယၢၼ်ႇ ဢမ်ႇပႅပ်ႉပေႇ ၵူၼ်းၼဵၼ်တႅဝ်းၼႃႈမိူင်းပႅင်ႇသဵတ်ႈၵေႃႈ သၢင်ႈလႆႈထႅင်ႈသွင်ၵူဝ်း ၼႂ်းပၢင်ဢၼ်မိူင်းပႅင်ႇသဵတ်ႈ ဢဝ်ပေႉလႆႈမိူင်းသီႇၼီႇၵေႃး 3 တေႃႇ 1 ၼႂ်းၶမ်ႈၶိုၼ်းဝၼ်းထီႉ 16 လိူၼ်ထီႉ 6 ပီ 2026 ၶမ်ႈဝႃးပူၼ်ႉမႃးၼႆႉ ႁဵတ်းႁႂ်ႈတင်းသဵင်ႈ ၶီႇလီႇယၢၼ်ႇ ဢမ်ႇပႅပ်ႉပေႇၵေႃႈ သၢင်ႈလႆႈၵႂႃႇယဝ်ႉ 14 ၵူဝ်း ၸွမ်းလင်လၵ်းၸဵင် မႅတ်ႉသီႇ ယူႇထႅင်ႈသွင်ၵူဝ်းၵူၺ်းလႄႈ ပဵၼ်လွင်ႈလီတိုၼ်ႇတဵၼ်ႈ လီပၵ်းတႃပႂ်ႉတူၺ်း ပိူဝ်ႈတႃႇၵူၼ်းသူင်ႁၵ်ႉမၢၵ်ႇၼင်ၶဝ်ဝႃႈ ၸွင်ႇၶီႇလီႇယၢၼ်ႇ ဢမ်ႇပႅပ်ႉပေႇ တေသၢင်ႈၵူဝ်းပဵင်းမႅတ်ႉသီႇသေ ထၢပ်ႈလႆႈလၵ်းၸဵင် လီႇဢူဝ်ႇၼႄႇ မႅတ်ႉသီႇၼႆၵေႃႈ ပဵၼ်လွင်ႈလီသူၼ်ၸႂ်ပႂ်ႉတူၺ်းယူႇၶႃႈ။ ပီႈၼွင်ႉၶဝ်ၶႃႈလူး မီးတၢင်းႁၼ်ထိုင်ၸိူင်ႉႁိုဝ် ၼႂ်းပၢင်ၶေႉၶဵင်ႇ မၢၵ်ႇၼင် ၾီႇၾႃႇ ဝိူဝ်းၶပ်ႉ ပၢင်မၢၵ်ႇၼင်လုမ်ႈၾႃႉ ပီ 2026 ပွၵ်ႈၼႆႉ ပၼ်ႁႅင်းၸုမ်းလႂ် ၶႂ်ႈႁႂ်ႈၸုမ်းလႂ် ပဵၼ်ထႅၼ်ႈၵွၵ်းသူးၵႂႃႇၼႆၵေႃႈ လူမ်ႈပၼ်တၢင်းႁၼ်ထိုင်မႃးလႆႈယူႇၶႃႈ။ ပိူဝ်ႈတႃႇဝၼ်းမိူဝ်ႈၼႆႉၶႃႈ ႁူပ်ႉထူပ်းၵၼ်ၵႃႈၼႆႉၶႃႈ။ မႂ်ႇသုင်ၶႃႈ။